မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ လုၵ်ႈဢွၼ်ႇၵေႃႉၼိုင်ႈ ၵႂႃႇၼင်ႈလဵၼ်ႈ တီႈလဵၼ်ႈလုၵ်ႈဢွၼ်ႇ တီႈၼႂ်းႁူင်းႁဵၼ်း ထုၵ်ႇၺႃးၾႆးၾႃႉၶျွတ်ႉ ထိုင်တီႈပေႃးလူႉသဵင်ႈသၢႆၸႂ်။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ဢွၼ်ႇယိင်းၵေႃႉၼိုင်ႈ ဢႃႇယုၸင်ႇႁႃမီး 12 ပီၵူၺ်း ၺႃးၵေႃႉပဵၼ်မႄႈၼႆႉ ၸူဝ်းၵႂႃႇဢႅဝ်ႇတီႈမိူင်းၸပၢၼ်ႇႁေ တဵၵ်းႁႂ်ႈမၼ်းၼၢင်းႁဵတ်းၼၢင်းမွၵ်ႇယႃႈၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈၼႃႈ။ လုၵ်ႈဢွၼ်ႇၵေႃႉၼိုင်ႈၶႃႈ ဢႃႇယုၸင်ႇႁႃလႆႈ 5 ၶူပ်ႇၵူၺ်းၼေႃႈ ၵႂႃႇၼင်ႈလဵၼ်ႈ တီႈလဵၼ်ႈလုၵ်ႈဢွၼ်ႇၼေႃႈ ထုၵ်ႇၺႃးၾႆးၾႃႉလူတ်ႇ ထိုင်တီႈပေႃးလူႉသဵင်ႈၼႆဢေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 11 ပီ 2025 ၼႆႉ မီးလုၵ်ႈဢွၼ်ႇၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼွင်ႉမူဝ်ႇတႄႇ ဢႃႇယုလႆႈ 5 ပီ ပဵၼ်လုၵ်ႈဢွၼ်ႇႁဵၼ်း ၸၼ်ႉဢၼုပၢၼ်း 2 တီႈႁူင်းႁဵၼ်းတီႈၼိုင်ႈ ၼႂ်းၸႄႈဝဵင်းၼူၼ်းသူဝၼ်းၶႃႈ တီႈၸႄႈတွၼ်ႈပူႇရီႇရမ်ႇ ႁဵတ်းၼႆဢေႃႈ။ လုၵ်ႈဢွၼ်ႇၸၢႆးၵေႃႉၼႆႉ လူႉသဵင်ႈသၢႆၸႂ်ၵႂႃႇ ၵွပ်ႈပိူဝ်ႈဝႃႈ ထုၵ်ႇၺႃးၾႆးၾႃႉၶျွတ်ႉ မိူဝ်ႈၽွင်းတီႈၵႂႃႇၼင်ႈလဵၼ်ႈ ၵႂႃႇလဵၼ်ႈ တၢင်းလဵၼ်ႈ တီႈႁူင်းႁဵၼ်းၼႆႉ ပိူၼ်ႈၵေႃႈတေမီးဝႆႉပၼ် တီႈလဵၼ်ႈလုၵ်ႈဢွၼ်ႇ ၸိူင်ႉၼင်ႇဢၼ်တီႈႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ ႁဵတ်းၼႆၼႃႇ။ လွင်ႈဢၼ်ၼွင်ႉဢွၼ်ႇပဵၼ်ၵႂႃႇၼႆႉတႄႉ ပဵၼ်မိူဝ်ႈၽွင်းဝၢႆးဝၼ်း 2 မူင်း ဝၼ်းထီႉ 4 လိူၼ်ထူၼ်ႈ 11 တီႈပူၼ်ႉမႃး ႁဵတ်းၸိူင်ႉၼႆ။ တၢင်းၾၢႆႇယၢတ်ႈပီႈၼွင်ႉၵေႃႈ ပဵၼ်ဢၼ်ၸႂ်ဢမ်ႇလီ တိူဝ်ႉဢူၵ်းတိူဝ်ႉၸႂ်တႄႉတႄႉဝႃႈဝႃႈ ႁဵတ်းၼႆၼႃႇၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ ယၢမ်ႈမီးၶၢဝ်ႇငၢဝ်းဝႃႈ မီးၵူၼ်းထုၵ်ႇၺႃးၾႆးၾႃႉၶျွတ်ႉဝႃႈ လၢႆပွၵ်ႈလၢႆၵမ်း။ ၵူၺ်းၵႃႈဝႃႈ တၢင်းၾၢႆႇႁူင်းႁဵၼ်းၼၼ်ႉ ပိူၼ်ႈၵေႃႈဢမ်ႇၵႄႈလိတ်ႈပၼ် ႁဵတ်းၸိူင်ႉၼႆၼႃႇ။ ဝၢႆးသေပဵၼ်ၵႂႃႇၸိူင်ႉၼႆယဝ်ႉ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၵေႃႈ လႆႈလူင်းပိုၼ်ႉတီႈ ၵႂႃႇတွင်ႈၵႂႃႇထၢမ်ၶႃႈၼေႃႈ။ လႆႈၵႂႃႇထၢမ်ၼၢႆးၶမ်းပၼ်ႉ ဢႃႇယုလႆႈ 60 ပီ ၵေႃႉပဵၼ်ပေႃႈထဝ်ႈလုၵ်ႈဢွၼ်ႇ လၢတ်ႈတင်းၼမ်ႉတႃဝႃႈ ပေႃႈမႄႈၼွင်ႉဢွၼ်ႇၼႆႉ ၵႂႃႇႁဵတ်းၵၢၼ်တၢင်ႇၸႄႈတွၼ်ႈၼေႃႈ လၢၼ်ၼႆႉၵေႃႈ ယူႇၸွမ်းပေႃႈထဝ်ႈၼၼ်ႉၼႃႇ။ ပေႃႈထဝ်ႈၵေႃႈ ပဵၼ်လုမ်းလႃးတူၺ်းထိုင် ၵႂႃႇသူင်ႇႁူင်းႁဵၼ်းၵူႈဝၼ်းၵူႈဝၼ်း ႁဵတ်းၼႆၼႃႇ။ လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပဵၼ်ၼႆႉၼႆ ၵေႃႉပဵၼ်ပေႃႈထဝ်ႈတႄႉ ယွမ်းႁပ်ႉဢမ်ႇၶႂ်ႈလႆႈၼၼ်ႉၼႃႇ။ ဢၼ်တႄႉမၼ်း လုၵ်ႈဢွၼ်ႇၶဝ်ၼၼ်ႉၵေႃႈ ဢမ်ႇၸႂ်ႈလႄႈဝႃႈ ပဵၼ်လုၵ်ႈဢွၼ်ႇႁၢႆႉသင်သိင်လူင်ၵႃႈႁိုဝ်ၼၼ်ႉၼႃႇၼေႃႈ။ မၼ်းၵေႃႈၵႂႃႇလဵၼ်ႈတၢင်းလဵၼ်ႈ ၵႂႃႇလဵၼ်ႈၸွမ်းၼင်ႇတီႈဢၼ်ႁူင်းႁဵၼ်းပိူၼ်ႈမီးဝႆႉပၼ် ႁဵတ်းၸိူင်ႉၼၼ်ၵူၺ်း။ ၵူၺ်းၵႃႈဝႃႈ သမ်ႉၵႂႃႇၺႃးၸတႃႇၵၢမ်ႇ ႁဵတ်းၸိူင်ႉၼင်ႇၼၼ် ႁဵတ်းၸိူင်ႉၼႆ။ မိူဝ်ႈဝႃႈႁူပ်ႉထူပ်းႁၼ်ဝႃႈ လုၵ်ႈဢွၼ်ႇပဵၼ်ယဝ်ႉၼေႃႈ ပိူၼ်ႈၵေႃႈၶတ်းၸႂ်ၸွႆႈထႅမ် မိူၼ်ၸိူင်ႉဝႃႈ ပမ်ႉႁူဝ်ၸႂ်ဝႃႈသင်ဝႃႈ ႁဵတ်းၸိူင်ႉၼႆ ႁိမ်ၼႅတ်ႈဢဝ်သူင်ႇႁူင်းယႃႁႂ်ႈၼႆ။ ၵူၺ်းၵႃႈဝႃႈ ဢမ်ႇတၼ်းၶိုတ်းၶႃႈၼႃႇ ၼွင်ႉၼႆႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၸိူင်ႉၼႆဢေႃႈ။ ဝၢႆးလင်သေပဵၼ်ၸိူင်ႉၼႆယဝ်ႉၼေႃႈ ၶူးႁူင်းႁဵၼ်းၼႆႉၵေႃႈ လႆႈမႃးၸွႆႈမႃးထႅမ်သေ ပေႃးယဝ်ႉၵေႃႈ လၢတ်ႈတီႈယၢတ်ႈပီႈၼွင်ႉဝႃႈ ယႃႇပေဢွၵ်ႇၶၢဝ်ႇၼႃႇ ယႃႇပေႁႂ်ႈမၼ်းပဵၼ်ၶၢဝ်ႇ ၵွပ်ႈပိူဝ်ႈဝႃႈ ၵူဝ်တိူဝ်ႉၶိူၵ်ႈၸိုဝ်ႈသဵင်ႁူင်းႁဵၼ်း ႁဵတ်းၼႆဝႃႈ။ ၵူၺ်းၵႃႈဝႃႈ ပေႃႈမႄႈလႄႈ ယၢတ်ႈပီႈၼွင်ႉတႄႉၵေႃႈ ဢမ်ႇၽွမ်ႉၼၼ်ႉၼႃႇၼေႃႈ ၵေႃႈတၢင်ႇယိုၼ်ႈလိူင်ႈတီႈ ၾွင်ႇတေးသျိၼ်း ပဝီႇၼႃး ႁႄႉၵေႃႈ ထိုင်တီႈပေႃးမီးၶၢဝ်ႇငၢဝ်းဢွၵ်ႇမႃး ႁဵတ်းၸိူင်ႉၼင်ႇၼႆၼႆၶႃႈ။ ၵေႃႉပဵၼ်ပႃႈၵေႃႈ လၢတ်ႈၼႄဝႃႈ ပိုၼ်ႉတီႈတီႈၼႆႈၼႆႉၼႆ မၼ်းယၢမ်ႈမီးၵူၼ်းၺႃးၾႆးၶျွတ်ႉမႃး လၢႆပွၵ်ႈလၢႆၵမ်းယဝ်ႉဝႃႈၼႃႇ။ ယဝ်ႉၵေႃႈ ယၢမ်ႈလၢတ်ႈတီႈႁူင်းႁဵၼ်းယဝ်ႉ ၵူၺ်းၵႃႈဝႃႈ ပိူၼ်ႈၵေႃႈဢမ်ႇလႆႈမႃးၵႄႈလိတ်ႈၵႄႈၶႆပၼ်ဢီႈသင်ၸိူင်ႉႁိုဝ်။ လိုၼ်းသုတ်းၵေႃႈ လုၵ်ႈဢွၼ်ႇၵေႃႈ သမ်ႉမႃးပဵၼ်ႁဵတ်းၸိူင်ႉၼႆထႅင်ႈ ပဵၼ်လွင်ႈတီႈ ၶေႃးၶူမ်မွင်ၸႂ်တႄႉတႄႉ ၸႂ်ဢမ်ႇလီ။ ၼွင်ႉဢွၼ်ႇၼႆႉ မႃးပဵၼ်ၸိူင်ႉၼႆၼႆႉ ၸင်ႇႁႃမႃးႁူင်းႁဵၼ်းလႆႈ 2 ဝၼ်းၵူၺ်းဝႃႈၼႆ ယွၼ်ႉဝႃႈ ႁူင်းႁဵၼ်းၶဝ်ၵေႃႈ တိုၵ်ႉပိုတ်ႇထိူမ်ဢႃႉ သင်ဝႃႈႁဵတ်းၸိူင်ႉၼႆၵူၺ်းၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ တၢင်းၾၢႆႇ ผอ. တီႈႁူင်းႁဵၼ်းၵေႃႈ လၢတ်ႈဝႃႈ တၢင်းႁူင်းႁဵၼ်းၼၼ်ႉၵေႃႈ လႆႈၶတ်းၸႂ်ၸွႆႈထႅမ်ပၼ်ၼွင်ႉဢွၼ်ႇယဝ်ႉ ႁဵတ်းၼႆၼေႃႈ ၸွမ်းၼင်ႇပိူင်တီႈမီးဝႆႉ။ ၵမ်းၼႆႉ ပိူၼ်ႈၵေႃႈထၢမ်ဝႃႈ ၵဵဝ်ႇလူၺ်ႈလွင်ႈဝႃႈ ယၢမ်ႈမီးၵူၼ်းဝၢၼ်ႈတိူင်ႇလၢတ်ႈ မိူဝ်ႈပူၼ်ႉမႃးၼႆႉ မီးၵူၼ်းယၢမ်ႈၺႃးၾႆးလုတ်ႇၾႆးၶျွတ်ႉၼႆ ႁႄႉၵေႃႈ ႁူင်းႁဵၼ်းဢမ်ႇလႆႈၵႄႈလိတ်ႈမႄးႁႃႉ သင်သင်ႁႃႉ ႁဵတ်းၼႆၼေႃႈ ပိူၼ်ႈၵေႃႈထၢမ်ၵႂႃႇႁဵတ်းၼႆ။ တၢင်းၾၢႆႇ ผอ. ၽူႈပွင်ၵၢၼ်ႁူင်းႁဵၼ်းၵေႃႈ လၢတ်ႈဝႃႈ ဢမ်ႇယၢမ်ႈမီးၽႂ်လႂ်တိူင်ႇလၢတ်ႈမႃးသေပွၵ်ႈ ၶဝ်တႄႉၵေႃႈ တွပ်ႇၵႄႈလၢတ်ႈၶိုၼ်းဝႃႈၼင်ႇၼႆၼႆၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉၶႃႈၼႃႇ ပီႈၼွင်ႉၶႃႈ မၢင်ၵေႃႉၵေႃႈတေဝႃႈ မၼ်းသမ်ႉၵဵဝ်ႇၶွင်ႈဢီႈသင်ၵၼ်တင်းပီႈၼွင်ႉတႆးလႃႇၼႆ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ တီႈမီးလုၵ်ႈမီးလၢၼ်ၶႃႈၼေႃႈ လုၵ်ႈဢွၼ်ႇလဵၵ်ႉ ဢၼ်ၵႂႃႇႁူင်းႁဵၼ်းဝႃႈသင်ဝႃႈၸိူင်ႉၼႆၼႆႉ ပီႈၼွင်ႉႁဝ်းၶႃႈ ႁႂ်ႈပီႈၼွင်ႉႁဝ်းၶႃႈ လၢတ်ႈပၼ်လုၵ်ႈလၢင်းတူဝ်ၸဝ်ႈၵဝ်ႇဝႃႈ ယႃႇပေၵႂႃႇယူႇၸမ်သၢႆၾႆးၼႃႇ ၼႆ မိူၼ်ၸိူင်ႉတီႈသဝ်ၾႆး မၼ်းတေမီးမေႃႈၾႆး ပႅင်းၾႆး ဝႃႈႁင်ဝႃႈႁဵတ်းၼႆၼၼ်ႉၶႃႈၼႃႇ။ လၢတ်ႈပၼ်လုၵ်ႈဢွၼ်ႇလုၵ်ႈလၢင်း ၽႂ်ၽႂ်မၼ်းမၼ်းၶႃႈၼေႃႈ ဝႃႈယႃႇပေႁႂ်ႈၶဝ်ၵႂႃႇယူႇၸမ်သဝ်ၾႆး တီႈဢၼ်မၼ်းမီးသဝ်ၾႆးၼႆႉၼႆႉ ၸွင်ႇႁၼ်တီႈၼႆႉၼႆႉ မၼ်းမီးသဝ်ၾႆး ဝႃႈႁင်ဝႃႈႁဵတ်းၼႆၼႃႇ ယႃႇပေၵႂႃႇယူႇၸမ်ၼႆၶႃႈဢေႃႈ။ မိူဝ်ႈဢွၼ်တၢင်းတႄႉ ႁဝ်းၵေႃႈဢမ်ႇပေႃးယၢမ်ႈလႆႈငိၼ်းၶၢဝ်ႇငၢဝ်းၸိူင်ႉၼႆၼႃႇ လင်လင်မႃးၼႆႉၵေႃႈ ၵႆႉလႆႈငိၼ်းၼေႃႈ မိူၼ်ၼင်ႇမၢင်ပွၵ်ႈမၢင်လႂ် ၾူၼ်တူၵ်းၼေႃႈ ၼမ်ႉထူမ်ႈဝႃႈ သၢႆၾႆးႁူဝ်ႈဝႃႈ ႁၢင်ႈဝႃႈႁဵတ်းၸိူင်ႉၼႆၼႃႇ ဢမ်ႇၸၢင်ႈထုၵ်ႇမၼ်းၸၢင်ႈပဵၼ်ၽေးလႆႈ။ လၢတ်ႈၼႄပၼ်ၶဝ်ဝႃႈ ႁႂ်ႈၶဝ်ၵႂႃႇလဵၼ်ႈတၢင်ႇတီႈတၢင်ႇတၢင်း လဵၼ်ႈတီႈလႂ်ၵေႃႈလႆႈ ပေႃးဝႃႈမၼ်းမီးသၢႆၾႆး ဢမ်ႇၼၼ်ၵေႃႈ သဝ်ၾႆးတႄႉၵေႃႈ ၶတ်းၸႂ်ငိူင်ႉၼႃႇၼႆ လၢတ်ႈပၼ်လုၵ်ႈလၢင်းၽႂ်မၼ်းၶႃႈၼေႃႈ။ ၼင်ႇႁိုဝ်တေၸၢင်ႈလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၶႃႈ။ ဢဵတ်းလူလုၵ်ႈဢွၼ်ႇၼေႃႈ လုၵ်ႈဢွၼ်ႇၼႆႉၵေႃႈ တိုၵ်ႉၵေႃႉလဵၵ်ႉယူႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းဢူၵ်းတူၵ်းၸႂ် ၵူၺ်းၵႃႈဝႃႈပဵၼ်လွင်ႈတႄႉၼေႃႈ။ လုၵ်ႈဢွၼ်ႇထုၵ်ႇၺႃးၵေႃႉပဵၼ်မႄႈၼႆႉ တဵၵ်းႁႂ်ႈပဵၼ်ၼၢင်းမွၵ်ႇယႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လႆႈၺွပ်းၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ႁူဝ်ႇသူဝ်ႇၼူဝ်ႇ မႃႇသႃႇယူႇၵီႇ ဢႃႇယုလႆႈ 51 ပီ ဢၼ်ပဵၼ်ၸဝ်ႈသႅင်ႇၼူတ်ႈ တီႈၼႂ်းဝဵင်းပုင်ႇၶဵဝ်ႇ ၼႂ်းတူဝ်တၢမ်ႇတီႈဝႃႈ ပၼ်ႁႂ်ႈလုၵ်ႈဢွၼ်ႇၼၼ်ႉႁဵတ်းၵၢၼ်ႁဵတ်းၼၼ်ဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ မၼ်းမီးၼၢင်းယိင်းဢွၼ်ႇ ဢႃႇယုလႆႈ 12 ပီၼေႃႈ လႆႈလုၵ်ႉတီႈမိူင်းထႆးသေၵေႃႈ ၵႂႃႇတီႈမိူင်းၸပၢၼ်ႇ။ မိူဝ်ႈတႄႇမၼ်းတႄႉၵေႃႈ မၼ်းတေပဵၼ်မိူၼ်ၸိူင်ႉၼင်ႇဝႃႈ မႄႈၼႆႉဢွၼ်လုၵ်ႈယိင်းၵႂႃႇတီႈမိူင်းၸပၢၼ်ႇ မိူဝ်ႈလိူၼ်ထူၼ်ႈ 6 တီႈပူၼ်ႉမႃး လူၺ်ႈဝီႇသႃႇဢႅဝ်ႇ ဢၼ်ယူႇလႆႈတႃႇၶၢဝ်းတၢင်း 15 ဝၼ်း ႁဵတ်းၸိူင်ႉၼႆၼႃႇ။ ၵၢၼ်ဢွၵ်ႇၶၢဝ်းတၢင်းၵႂႃႇတီႈၸပၢၼ်ႇပွၵ်ႈၵမ်းၼႆႉၵေႃႈ ပဵၼ်ပွၵ်ႈဢွၼ်တၢင်းသုတ်း တွၼ်ႈတႃႇမၼ်းၼၢင်း။ မၼ်းၼၢင်းၵေႃႈဢမ်ႇမေႃၵႂၢမ်းၸပၢၼ်ႇႁဵတ်းၼႆၼေႃႈ။ မၼ်းၼၢင်းလၢတ်ႈဝႃႈ ထုၵ်ႇၺႃးၵေႃႉပဵၼ်မႄႈၼႆႉၼႃႇ တဵၵ်းႁႂ်ႈႁဵတ်းၵၢၼ်ပဵၼ်ၼၢင်းမွၵ်ႇယႃႈတီႈသႅင်ႇၼူတ်ႈ ႁပ်ႉၽူႈၸၢႆးၼႆႉ ႁပ်ႉၶႅၵ်ႇၽူႈၸၢႆးၼႆႉ 60 ၵေႃႉ ၽၢႆႇၼႂ်းၶၢဝ်းယၢမ်း 33 ဝၼ်းၼေႃႈ တင်ႈတႄႇဝၼ်းထီႉ 27 လိူၼ်ထူၼ်ႈ 6 တေႃႇထိုင်ဝၼ်းထီႉ 29 လိူၼ်ထူၼ်ႈ 7။ မၼ်းၼၢင်းၼႆႉလႆႈငိုၼ်းယူႇ 627,000 ယဵၼ်းၼေႃႈ ပေႃးပဵၼ်ငိုၼ်းထႆးၵေႃႈ တေတူၵ်းယူႇ 150,000 ဝၢတ်ႇ ႁဵတ်းၼႆဢေႃႈ။ ၼွင်ႉယိင်းဢွၼ်ႇၼၼ်ႉၵေႃႈလၢတ်ႈဝႃႈ မၼ်းၼၢင်းလၢတ်ႈတီႈမႄႈယဝ်ႉဝႃႈ ဢမ်ႇၶႂ်ႈႁဵတ်းၵၢၼ်ၸိူင်ႉၼႆ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ၵေႃႉပဵၼ်မႄႈၼႆႉ ထုၵ်ႇတဵၵ်းႁႂ်ႈမၼ်းၼၢင်းႁဵတ်းၼေႃႈ ႁႂ်ႈမၼ်းၼၢင်းႁဵတ်း ႁဵတ်းလႆႈသင်သိင်လႄႈသင်သိင် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဝၢႆးလင်ၼႆႉၼႆ ၵေႃႉပဵၼ်မႄႈၼႆႉ ပွႆႇႁႂ်ႈလုၵ်ႈယူႇတီႈမိူင်းၸပၢၼ်ႇ ႁင်းၵူၺ်းၵေႃႉလဵဝ်သေ မၼ်းၼၢင်းၼႆႉ ပွၵ်ႈၶိုၼ်းမိူင်းထႆး မိူဝ်ႈဝၼ်းထီႉ 11 လိူၼ်ထူၼ်ႈ 7 တီႈပူၼ်ႉမႃးၼၼ်ႉၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ ယင်းၼႄႉၼမ်းႁႂ်ႈလုၵ်ႈယိင်းတူဝ်ၸဝ်ႈၵဝ်ႇၼႆႉ ၵႂႃႇႁဵတ်းၵၢၼ်ထႅင်ႈ သႅင်ႇၼူတ်ႈထႅင်ႈ တၢင်ႇတီႈတၢင်ႇတၢင်းလႄႈ ႁဵတ်းၼႆၼႃႇ။ ၼွင်ႉဢွၼ်ႇၼၼ်ႉၵေႃႈဝႃႈ ဢမ်ႇၶႂ်ႈႁဵတ်းၼႆ မႄႈၵေႃႈဝႃႈ ႁဵတ်းလႄႈ ပေႃးဢမ်ႇႁဵတ်းဢမ်ႇလႆႈ ပေႃးဝႃႈလုၵ်ႈဢမ်ႇႁဵတ်းၵၢၼ်ၼႆၸိုင် ၵူၼ်းတီႈႁေႃတီႈႁိူၼ်းတေၵိၼ်သင်ၼႆၶႃႈဝႃႈ။ မၼ်းပွင်ႇဝႃႈ ဢၼ်ၼွင်ႉဢွၼ်ႇႁဵတ်းၵၢၼ် ႁဵတ်းမႄႈမွၵ်ႇယႃႈ ႁဵတ်းလႆႈငိုၼ်းမႃးၼႆႉ ငိုၼ်းၼႆႉၼႃႇ ပိူၼ်ႈၵေႃႈလွႆးၶဝ်ႈၼႂ်းပၢၼ်ႇၶွင်ၵေႃႉပဵၼ်မႄႈၸိူင်ႉၼႆဢေႃႈ။ မိူဝ်ႈလိူၼ်ထူၼ်ႈ 9 တီႈပူၼ်ႉမႃးၼၼ်ႉ ဢွၼ်ႇယိင်းၼႆႉၵေႃႈ လႆႈတႅပ်းတတ်းၸႂ်သေ ၵႂႃႇတိူင်ႇလၢတ်ႈတီႈ လဝၵ ၼေႃႈ ဝႃႈမၼ်းၼၢင်းၼႆႉ ၶႂ်ႈပွၵ်ႈၶိုၼ်းမိူင်းထႆး ၸႂ်ထိုင်ပေႃႈထဝ်ႈမႄႈထဝ်ႈ ၶႂ်ႈႁဵၼ်းလိၵ်ႈၶိုၼ်း ၶႂ်ႈၵႂႃႇႁူင်းႁဵၼ်းၶိုၼ်း ႁဵတ်းၸိူင်ႉၼႆၵေႃႈ ပေႃးတူၵ်းၵေႃႉလဵၵ်ႉယူႇလႄႈၼေႃႈ ဢႃႇယုၸင်ႇႁႃမီး 12 ပီၵူၺ်းၼႆ။ ၶၢဝ်းယၢမ်းသိုပ်ႇမႃး တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈၵပ်းသၢၼ်လၢႆပႃႈလၢႆၾၢႆႇ ဢမ်ႇဝႃႈတေပဵၼ်ၾၢႆႇလဝၵ ၾၢႆႇလုမ်းတၢင် ၵပ်းသိုပ်ႇၵပ်းသၢၼ်ႁေ ပိူဝ်ႈတႃႇဢဝ်တူဝ်ၼွင်ႉဢွၼ်ႇၼႆႉ သူင်ႇပွၵ်ႈၶိုၼ်းမိူင်းၼႆၶႃႈဢေႃႈ။ မိူဝ်ႈလဵဝ်ၼွင်ႉဢွၼ်ႇၵေႃႈ လႆႈႁပ်ႉလွင်ႈတၢင်းၸွႆႈထႅမ်တီႈ ၽူႈမီးပုၼ်ႈၽွၼ်းၶဝ်ယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ထႆးရတ်ႉဢွၵ်ႇဝႆႉၼေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပဵၼ်မႄႈၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ မၼ်းလၢၵ်ႇလၢႆးမႃးတိၵ်းတိၵ်းယဝ်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။